ႁႄႇလူဝ်ႇ မႂ်ႇသုင်ၶႃႈ ဢႃးလူင်း မင်ႇၵလႃႇပႃႇ မႂ်ႇသုင်ၶႃႈၼေႃႈ။ တႃႇၶီႈလဵၵ်း လဵပ်ႈပုမ်ၵေႃႈ မႃးၺႃးၵၼ်ထႅင်ႈယဝ်ႉၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 12 ၶႃႈၼေႃႈ၊ ဝၼ်းထီႉ 12 လိူၼ် 10 ပီ 68 ၶႃႈၼေႃႈ။ ယႃႇပေလိုမ်း ၵူတ်းၾေႃႇလူဝ်ႇ ၵူတ်းသျႄး ၵူတ်းတိတ်းတၢမ်း ၵူတ်းလၢႆႉ ဝႅင်ႇၵၼ်ၼႆၶႃႈၼေႃႈ။ တႆးၵေႃႉတႆးသဵဝ်ႇႁဝ်း မိူဝ်ႈၼႆႉၶႃႈၵေႃႈ မီးဢၼ်တီႈပိူၼ်ႈႁွင်ႉဝႃႈ ၶူဝ်းသွင်ႇၶွင်လီ တီႈပိုင်ႈတၢင်းၸႂ် ၽြႃးတီႈပိုင်ႈတၢင်းၸႂ် မႃးပျႃးၼႄ မျႃႉဝေပၼ်ၵၼ်ႁၼ်ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢႃးလူင်း မင်ႇၵလႃႇပႃႇ မင်ႇၵလႃႇပႃႇ။ ၵူတ်းၾေႃႇလူဝ်ႇ ၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်း ဝႅင်ႇၵၼ်ၼႆၶႃႈၼေႃႈ။ တႆးၵေႃႉတႆးသဵဝ်ႇႁဝ်း မႂ်ႇသုင်ၼႂ်းတိၵ်ႉတွၵ်ႉ မႂ်ႇသုင်ၼႂ်းဢၼ်တီႈၾဵတ်ႉပုၵ်ႉ တင်းမႂ်ႇသုင်ၼႂ်းဢၼ်တီႈယူႇထုပ်ႉၶႃႈၼေႃႈ။ ယႃႇပေလိုမ်း ၵူတ်းၾေႃႇလူဝ်ႇ ၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းၶႃႈၼေႃႈ၊ ၵူတ်းတိတ်းတၢမ်း ဝႅင်ႇၵၼ်ၼႆၶႃႈၼေႃႈ။ ၶႃႈၵေႃႈ တေလႆႈမီးႁႅင်းၸႂ် ဢၼ်တေမႃးပျႃးၼႄ မျႃႉဝေပၼ်ၵၼ်ႁၼ် ဢၼ်တီႈပိူၼ်ႈႁွင်ႉဝႃႈ ၶူဝ်းသွင်ႇၶွင်လီ တီႈပိုင်ႈ ၽြႃးတီႈပိုင်ႈတၢင်းၸႂ်ၶႃႈၼေႃႈ။ ၽြႃးတီႈပိုင်ႈတၢင်းၸႂ်ၶႃႈ။ ဢသွင်ႇၶွင်လီ ၽြႃးတီႈပိုင်ႈတၢင်းၸႂ်ၶႃႈၼေႃႈ။ ဢသွင်ႇၶွင်လီ ၽြႃးတီႈပိုင်ႈတၢင်းၸႂ်ၶႃႈ။ ၶႃႈၵေႃႈ မႃးမျႃႉဝေပၼ် ပျႃးၼႄပၼ်ၵၼ်ႁၼ်ၶႃႈၼေႃႈ။ ၵူတ်းၾေႃႇလူဝ်ႇ ၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်း ဝႅင်ႇၵၼ်ၼႆၶႃႈၼေႃႈ။ ယႃႇပေလိုမ်း ၵူတ်းတိတ်းတၢမ်း ဝႅင်ႇၵၼ်ၼႆၶႃႈၼေႃႈ။ ၶႃႈၵေႃႈ မိူဝ်ႈၼႆႉၵေႃႈ မႃးမျႃႉပျႃးၼႄပၼ်ၵၼ်ႁၼ်ၵေႃႈ ပဵၼ်ဢၼ်တီႈ လူင်ပူႇထူတ်ႉၶႃႈၼေႃႈ၊ လူင်ပူႇထူတ်ႉ ဢၼ်တီႈလူင်ပူႇထူတ်ႉ ဢၼ်ၼႆႉ ပိူၼ်ႈႁွင်ႉဝႃႈ ၼိူဝ်ႉလႅင်လႅင်ၼႆၶႃႈၼေႃႈ။ လူင်ပူႇထူတ်ႉ ၼိူဝ်ႉလႅင်ၼႆၶႃႈ။ မၼ်းမီးၼိူဝ်ႉလမ် ၸိူင်ႉၼႆၵေႃႈမီးၶႃႈ။ ၼိူဝ်ႉဝၢၼ်ႉလမ် ဢၼ်ၼႆႉ ပိူၼ်ႈႁွင်ႉဝႃႈ ဝၢၼ်ႉလႅင်ၶႃႈၼေႃႈ၊ ဝၢၼ်ႉသီလႅင်ၶႃႈၼေႃႈ၊ ၼိူဝ်ႉဝၢၼ်ႉသီလႅင်ၶႃႈ။ လူင်ပူႇထူတ်ႉ ဢၼ်ၼႆႉ မၼ်းတွင်ႈပဵၼ်ၼၵ်ႉလဵၼ်ႈ ဢၼ်တီႈလုၼ်ႈၵဝ်ႇၵိုၵ်းၵၼ်ၼႃႇ ၸင်ႇလႆႈမီးၸိူင်ႉၼႆၶႃႈၼေႃႈ။ တႆးၵေႃႉတႆးသဵဝ်ႇႁဝ်း ၼၵ်ႉလဵၼ်ႈတီႈဝႃႈ ၵဝ်ႇၵိုၵ်းၸိူင်ႉၼႆၶႃႈ။ ၼၵ်ႉလဵၼ်ႈၵဝ်ႇၵိုၵ်းၸိူင်ႉၼႆ ၸင်ႇလႆႈမီးၶႃႈၼေႃႈ။ ယႃႇပေလိုမ်း ၵူတ်းၾေႃႇလူဝ်ႇ ၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်း ဝႅင်ႇၵၼ်ၼႆၶႃႈၼေႃႈ။ ဢၼ်ၼႆႉပဵၼ်လူင်ပူႇထူတ်ႉ ဢၼ်တီႈၼိူဝ်ႉဝၢၼ်ႉလႅင်ၶႃႈၼေႃႈ။ ၶႃႈၵေႃႈမႃးထၢႆႇၼႄၶျတ်းၶျတ်းၶႃႈၼေႃႈ။ လူင်ပူႇထူတ်ႉၼိူဝ်ႉဝၢၼ်ႉလႅင်ၶႃႈ။ လူင်ပူႇထူတ်ႉဢုမ်ႈလုၵ်ႈၵႅဝ်ႈၶႃႈၼေႃႈ။ လူင်ပူႇထူတ်ႉဢုမ်ႈလုၵ်ႈၵႅဝ်ႈဝိသဵတ်ႇၶႃႈၼေႃႈ။ လုၵ်ႈၵႅဝ်ႈ လူင်ပူႇထူတ်ႉဢုမ်ႈလုၵ်ႈၵႅဝ်ႈ သႃရၽတ်းၼိုၵ်းၶႃႈၼေႃႈ။ သႃရၽတ်းၼိုၵ်းၶႃႈ။ လူင်ပူႇၵႅဝ်ႈ လူင်ပူႇၵႅဝ်ႈ ဢၼ်တီႈ လူင်ပူႇထူတ်ႉဢုမ်ႈလုၵ်ႈၵႅဝ်ႈ သႃရၽတ်းၼိုၵ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶႃႈၶဝ်ၵေႃႈ မႃးတူၺ်းဢၼ်တီႈပိူၼ်ႈႁွင်ႉဝႃႈ တူၺ်းဢၼ်တီႈ ၽြႃးၵူႈသွင်ႇၶွင်လီ ၽြႃးၵူႈသွင်ႇၶွင်လီ တီႈပိုင်ႈတၢင်းၸႂ်ၵႂႃႇၸွမ်းၵေႃႈ မႃးၶဝ်ႈလွင်ႈဢၼ်တီႈ ဢလူးၵႂႃႇၸွမ်းၶႃႈၼေႃႈ။ ဢလူးမႃးပေႃႉ ဢလူးပလႃႇတႃႇ မႃးၶူဝ်ႈ ဢလူးပလႃႇတႃႇ ပိူၼ်ႈႁွင်ႉဝႃႈ လဝ်ႈသူႇၵၼ်ၾင်းၶႃႈၼေႃႈ။ တႃႇၶီႈလဵၵ်း လဵပ်ႈပုမ်ၶႃႈ လဝ်ႈသူႇၵၼ်ၾင်းၶႃႈ။ ၵူတ်းၾေႃႇလူဝ်ႇ ၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်း ဝႅင်ႇၵၼ်ၼႆၶႃႈၼေႃႈ။ ယိၼ်းၸူမ်းလၢႆလၢႆၶႃႈ။ ၶဝ်ႈသူႇ လဝ်ႈသူႇၵၼ်ၾင်းၵေႃႈ မၼ်းၼႆႉၵေႃႈ ၶႃႈၶဝ်မီးသင်လႄႈၼႆႉ မၼ်းၵေႃႈ မီးလွင်ႈဢၼ်တီႈထႆးၵပ်းၵမ်ႇပူးၶျႃးၶႃႈၼေႃႈ။ လဝ်ႈသူႇၵၼ်ၾင်း ထႆးၵပ်းၵမ်ႇပူးၶျႃးၼႆႉၵေႃႈ မၼ်းဢမ်ႇယဝ်ႉတိူဝ်ႉၶႃႈ။ ဢလူဝ်းလူဝ်း ၵမ်ႇပူးၶျႃးၼႆႉၵေႃႈ ဢမ်ႇယဝ်ႉငၢႆႈငၢႆႈၼေႃႈ။ ဢၢႆႈမဵၼ်ၵေႃႈ ဢမ်ႇယဝ်ႉငၢႆႈငၢႆႈၶႃႈ။ ဢၢႆႈမဵၼ်ၵေႃႈ ဢမ်ႇယဝ်ႉငၢႆႈငၢႆႈၶႃႈ။ ဢၢႆႈမဵၼ် ဢမ်ႇယဝ်ႉငၢႆႈငၢႆႈၼႆႉ ပႃႇလဵဝ်ၼႆႉၼႆႉ မၼ်းပဵၼ်ၵၢၼ်တေႃႇသူႈထုၵ်ႉယၢင်ႇၶႃႈၼေႃႈ။ လွင်ႈလၢဝ်းၵမ်ႇပူးၶျႃးၵပ်းထႆးၵေႃႈ သွၼ်ႁဝ်းႁူႉဝႆႉယၢင်ႇၼိုင်ႈဝႃႈ မၼ်းပဵၼ်ၵၢၼ်တေႃႇသူႈ ပႅပ်ႇဝႃႈ မွင်းသိင်ႇမွင်းယၢင်ႇၵေႃႈ မွင်းသိင်ႇမွင်းယၢင်ႇ ပိူၼ်ႈႁွင်ႉဝႃႈ ဢၼ်တႆးၵေႃႉတႆးသဵဝ်ႇၶဝ် တေႁူႉဝႃႈ မွင်းသိင်ႇမွင်းယၢင်ႇၵေႃႈ ပိူၼ်ႈႁွင်ႉဝႃႈ ပဵၼ်ၵၢၼ်တေႃႇသူႈပႅပ်ႇၸိတ်ႉဝိတ်ႉထယႃႇ။ ပိူၼ်ႈႁွင်ႉဝႃႈ ၸိတ်ႉဝိတ်ႉထယႃႇၼႆၼႆႉ ပိူၼ်ႈႁွင်ႉဝႃႈ ၶႂၢမ်းၶိတ်း ၶႂၢမ်းၶိတ်းၼၼ်ႉၼႃႇ။ ၸိတ်ႉဝိတ်ႉထယႃႇ ပႅပ်ႇဝႃႈ ၵၢၼ်တေႃႇသူႈပႅပ်ႇၶႂၢမ်းၶိတ်းၶႃႈ ပႃႇလဵဝ်ၼႆႉ။ ၶႃႈၵေႃႈ ၸေႃႇၸွမ်းၶႃႈ ပျေႃႇၸွမ်းၶႃႈ ဢၼ်တီႈၵၢၼ်တေႃႇသူႈၸိူဝ်းၼႆႉၼႆႉ ထိုဝ်ဝႃႈသုတ်းယွတ်ႈၶႃႈ ထိုဝ်ဝႃႈသုတ်းယွတ်ႈ။ ႁဝ်းၵေႃႈ ဢမ်ႇတွင်ႈၵႂႃႇဢဝ်တီႈ ပိူၼ်ႈႁွင်ႉဝႃႈ ဢၼ်ၵွင်ႈၵၢင်ႇမႃး ၵွင်ႈၵၢင်ႇမႃးသႂ်ႇၵၼ်ၼႆႉၵေႃႈ မၼ်းၵေႃႈ ဢမ်ႇႁႂ်ႈၵူၼ်းဢၼ်တီႈ ဢမ်ႇၵဵဝ်ႇၶွင်ႈၵေႃႈ တေလႆႈ ဢမ်ႇတိူဝ်ႉ ဢမ်ႇၸဵပ်း ဢမ်ႇတိူဝ်ႉ ဢမ်ႇၸဵပ်း ဢမ်ႇတိူဝ်ႉ ဢမ်ႇၸဵပ်း ဢမ်ႇဢွၵ်ႇလိူတ်ႈ ဢမ်ႇဢွၵ်ႇယၢင်ႇၸိူင်ႉၼၼ်ၵေႃႈ မၼ်းၵေႃႈ ၸိုဝ်ႈၵေႃႈပဵၼ်မိူၼ်ဢၼ်တီႈ ပိူၼ်ႈႁွင်ႉဝႃႈ ပိူၼ်ႈဝၢၼ်ႈၼေႃႈ။ ပိူၼ်ႈဝၢၼ်ႈ ပိူၼ်ႈဝၢၼ်ႈၵၼ်ၵေႃႈ မၼ်းၵေႃႈၸိူင်ႉၼႆၶႃႈ။ မၢင်ပွၵ်ႈၵေႃႈ မၼ်းၵေႃႈမီးၶူပ်း ပိူၼ်ႈႁွင်ႉဝႃႈ မိူၼ်လိၼ်ႉၵပ်းၾၼ်းၵေႃႈ ၶူပ်းၵႃႈထၢင်ႇၵၼ်ၸိူင်ႉၼႆၶႃႈ။ တႄႇဝႃႈ ဢၼ်ဢၢႆႈမဵၼ်ၼႆႉ မၼ်းဢမ်ႇၸႂ်ႈၶႃႈ။ ဢၢႆႈမဵၼ်ၼႆႉ မၼ်းၵႃႈဝႃႈ မၼ်းတေၼႆၶႃႈၼေႃႈ။ မၼ်းၵႃႈဝႃႈ မၼ်းတေႁုပ်ႈဢဝ် ဢၼ်တီႈၵၢၼ်မိူင်းထႆး ၵၢၼ်မိူင်းထႆးသုၵ်ႉသၵ်ႉၵႂႃႇၼႆႉ မၼ်းၵႃႈဝႃႈ မၼ်းတေႁႂ်ႈလႆႈၼၼ်ႉၼႃႇ။ တႄႇဝႃႈ ပိူၼ်ႈဢမ်ႇၶႂ်ႈႁဵတ်းၶႃႈ၊ ပိူၼ်ႈဢမ်ႇတၼ်းလႄႈ ပိူၼ်ႈဢမ်ႇႁဵတ်းတိူဝ်ႉၵူၺ်းၶႃႈ။ ၵၢၼ်တေႃႇသူႈ တီႈဢၼ်တီႈ ပႃႇလဵဝ်ၼႆႉၼႆႉ ပေႃးတႆးၵေႃႉတႆးသဵဝ်ႇႁဝ်း တူၺ်းၶၢဝ်ႇၼႆႉ တႆးၵေႃႉတႆးသဵဝ်ႇႁဝ်း တေလႆႈႁၼ်ဝႃႈ ပဵၼ်ၸိူင်ႉႁိုဝ်ၼႆၼႆႉ ၶႃႈတေလဝ်ႈၼႄၶႃႈၼေႃႈ။ လဝ်ႈသူႇၵၼ်ၾင်း ၵူတ်းတိတ်းတၢမ်း ယၢင်ႇၵၼ်ၼႆၶႃႈ။ ပဵၼ်ၸိူင်ႉႁိုဝ်ၼႆၼႆႉ ၶႃႈတေလဝ်ႈၼႄဝႃႈ မၼ်းပဵၼ်ၸိူင်ႉၼႆၶႃႈ။ ထႆးၵပ်းၵမ်ႇပူးၶျႃးၼႆႉ ပႃႇလဵဝ်ၼႆႉၼႆႉ ဢွၼ်တၢင်းၼႆႉ ပၼ်ဢၢႆႈမိၼ်ၶဝ်ယူႇဝႆႉၼႆႉ ပိူၼ်ႈႁွင်ႉဝႃႈ ပၼ်ယူႇဝႆႉမႃးလၢႆႁႄႉၶိုၼ်း။ ပႃႇလဵဝ်ၼႆႉ ၸႂ်ႉပၢႆႈၼႆႉ သမ်ႉပၢႆႈၼၼ်ႉၼႃႇ ၶဝ်ႈမႃးၼႂ်းၶဵတ်ႇထႆးၼၼ်ႉၼႃႇ။ ၶဝ်ႈမႃးၼႂ်းၶဵတ်ႇထႆးၼႆႉ ၸႂ်ႉပၢႆႈ ပၢႆႈၼႆႉၼႆႉ ပႃႇလဵဝ်ၼႆႉၼႆႉ ဢၼ်ပဵၼ်ၵူၼ်းဝၢၼ်ႈၼႆႉၵေႃႈ သမ်ႉၵမ်းၵမ်းမႃးတိုတ်ႉႁူဝ်ႉလဵၵ်း ႁူဝ်ႉလဵၵ်းလႅဝ်တိၵ်းတိၵ်းၼၼ်ႉၼႃႇ။ ၵမ်းၵမ်းမႃးတိုတ်ႉႁူဝ်ႉၼၢမ်ၼၼ်ႉလႅဝ်တိၵ်းတိၵ်း၊ ၵမ်းၵမ်းမႃးတိုတ်ႉႁူဝ်ႉလဵၵ်းလႅဝ်တိၵ်းတိၵ်းၵေႃႈ ပႃႇလဵဝ်ၵေႃႈ ထႆးၵေႃႈ ပိၼ်ႇဝိထီးပဵၼ်ဢၼ် ပိူၼ်ႈႁွင်ႉဝႃႈ ၸႂ်ႉပသၢတ်ႇ ၸႂ်ႉပသၢတ်ႇၶႃႈ။ ၵၢင်ၶိုၼ်းၼႆႉ တီႈၵမ်ႇပူးၶျႃးၼႆႉ မီးၵႃႈသဵင်မႃႁွၼ်ၼႆႉ သဵင်ဢၼ်တီႈ ပိူၼ်ႈႁွင်ႉဝႃႈ သဵင်ၽီ သဵင်ဢၼ်တီႈၵူၼ်း ဢၼ်တီႈ သဵင်ဢၼ်လီၵူဝ်ၸိူဝ်းၼၼ်ႉၼႃႇ။ တီႈဢၼ်တီႈၼႂ်းၵမ်ႇပူးၶျႃးၶႃႈၼေႃႈ၊ တီႈၼႂ်းၵမ်ႇပူးၶျႃး ဢၼ်တီႈမႃးၸဝ်ႈယူႇၼၼ်ႉ။ တႄႇဝႃႈ မၼ်းပဵၼ်ၵၢၼ်တေႃႇသူႈ တီႈသုတ်းယွတ်ႈၶႃႈ။ သဵင်ၽီ သဵင်မႃႁွၼ်ၸိူဝ်းၼၼ်ႉၼႆႉ ႁဵတ်းဝႅင်ႇဢၼ်တီႈၵူၼ်း ဢၼ်တီႈမႃးယူႇၼႂ်းဢၼ်တီႈ တီႈလိၼ်ၶွင်ထႆးၼႆႉ ဢမ်ႇတီႈဢမ်ႇယွမ်းဢွၵ်ႇၼႆႉႁႃႉ၊ ၶဝ်ဝႃႈ ဢမ်ႇၸၢင်ႈလပ်း ဢမ်ႇၸၢင်ႈၼွၼ်းၼႃႇ လိူတ်ႇလွၼ်ႉၵၼ် ပဵၼ်တႄႉပဵၼ်ဝႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သုတ်းယွတ်ႈၶႃႈ သုတ်းယွတ်ႈ ဢၼ်ထႆးၼႆႉၵေႃႈ သုတ်းယွတ်ႈၶႃႈၼေႃႈ။ ၵၢၼ်ၸႂ်ႉဝိၶျႃးၸိူင်ႉၼႆၵေႃႈ ပိူၼ်ႈၵေႃႈႁွင်ႉဝႃႈ ပဵၼ်လၵ်းသုတ်ႇယၢင်ႇၼိုင်ႈၼေႃႈ။ ယဝ်ႉၵေႃႈ ဢၼ်တီႈ လွင်ႈဢၼ်တီႈၵမ်ႇပူးၶျႃးၵပ်းလၢဝ်းၼႆႉ မၼ်းၵေႃႈဢမ်ႇယဝ်ႉၵၼ်ငၢႆႈငၢႆႈ ပႃႇလဵဝ်လဵၼ်ႈၵၼ်ၵေႃႈ ၵူၼ်းဝၢၼ်ႈႁႆႇၵပ်းလုၵ်ႈသိုၵ်းၵေႃႈ လုၵ်ႈသိုၵ်းဢမ်ႇၸၢင်ႈႁဵတ်းသင်လူး၊ လုၵ်ႈသိုၵ်းၵေႃႈ ယိင်းၵွင်ႈဢမ်ႇလႆႈ ယိင်းယႅမ်ႇဢမ်ႇလႆႈ ယၢင်ႇမၢၵ်ႈၵေႃႈ လႆႈၶႄႈ ပိူၼ်ႈၵေႃႈဢမ်ႇၶႂ်ႈပိူင်ၶႃႈ၊ ပိူၼ်ႈၵေႃႈဢမ်ႇၶႂ်ႈပိူင် မၢၵ်ႇၵွင်ႈပိူၼ်ႈ ပိူင်သင် ပိူၼ်ႈၸႂ်ႉဢၼ်တီႈ ၶိူင်ႈၶယၢႆသဵင်ၼႆႉ ၵႂႃႇပွႆႇဢၼ်တီႈသဵင်ၽီဝႃႈ သဵင်မႃႁွၼ်ဝႃႈ ၵေႃႈလႆႈသဵင်ႁဝ်း ထွမ်ႇလီလီၶႃႈ။ လုၵ်ႈသိုၵ်းထႆးၼႆႉ ၸႂ်ႉသဵင်ၽီ သဵင်မႃႁွၼ် သဵင်သင်ၸိူဝ်းၼၼ်ႉ ႁႂ်ႈဝႅင်ႇဢၼ်တီႈ ၵူၼ်းဢၼ်တီႈၵမ်ႇပူးၶျႃးၼႆႉ မႃးလမ်ႉၶဝ်ႈမႃးယူႇၼႂ်းထႆးၼႆႉ ၸႂ်ႉဢွၵ်ႇၵႂႃႇၼႆႉ ၶဝ်ဢမ်ႇယွမ်းဢွၵ်ႇၼႆႉ ႁႂ်ႈဝႅင်ႇၶဝ်ၼႆႉ ပႃး ထူဝ်ႈၵၢင်ၶမ်ႈၵၢင်ၶိုၼ်း ဢမ်ႇၸၢင်ႈလပ်း ဢမ်ႇၸၢင်ႈၼွၼ်းဢႃႈ။ ၵၢင်ဝၼ်းၵေႃႈ သမ်ႉလူဝ်ႇႁဵတ်းၵၢၼ်ၼေႃႈၶဝ် လူဝ်ႇႁႃၵိၼ် လူဝ်ႇႁဵတ်းၵၢၼ် ၵၢင်ၶမ်ႈၵၢင်ၶိုၼ်း ဢမ်ႇၸၢင်ႈလပ်း ဢမ်ႇၸၢင်ႈၼွၼ်းၼႆႉ ပႃႇလဵဝ်ၼႆႉ ပဵၼ်ၶၢဝ်ႇပဵၼ်ၶၢဝ်း ဢလူဝ်း ၶဝ်ပေႃးလႆႈယွၼ်းတွင်းပၢၼ်ႇ ဢၼ်ထႆး ၵမ်ႇပူးၶျႃးၼႆႉ လႆႈယွၼ်းတွင်းပၢၼ်ႇထႆးၼႆႉ ပေႃးလႆႈမႃးတႆႈတဵၼ်းတႆႈဢၢင်းဝႅင်ႇထႆးၶႃႈၼေႃႈ။ တလူၵ်ႈၶၼၢတ်ႇလႃႈ ၸဝ်ႈၶဝ် လေႇလႃႇတူၺ်းၶႃႈၼေႃႈ။ တူၺ်းၼႂ်းၶၢဝ်ႇတူၺ်းၶႃႈ။ မၼ်းၵေႃႈပဵၼ်လွင်ႈဢၼ်တီႈမၼ်းၸေႃႇၵႂႃႇမဵဝ်းၼိုင်ႈၶႃႈ။ ၵၢၼ်မွၵ်ႇပွင်ၼႆႉ ၵၢၼ်တေႃႇသူႈၼႆႉ သမ်ႉပေႃးပဵၼ်ဢၼ်တီႈ လွင်ႈၵွင်ႈၵၢင်ႇ လွင်ႈမၢၵ်ႇၵွင်ႈၵၢင်ႇ ၸိူဝ်းၼၼ်ႉ သမ်ႉမၼ်းသမ်ႉတေဢွၵ်ႇ တေၸဵပ်းၼိူဝ်ႉၸဵပ်းတူဝ်လူး။ မိူဝ်ႈလဵဝ်ၼႆႉ ပိူၼ်ႈၸႂ်ႉဢၼ်တီႈၶယၢႆသဵင်ၼႃႇၶႃႈ၊ ၸႂ်ႉၶိူင်ႈၶယၢႆသဵင်တီႈၶွင်မႂ်ႇမႂ်ႇၼေႃႈ၊ ၸႂ်ႉၶိူင်ႈၶယၢႆသဵင်ၼႆႉ ႁႂ်ႈဝႅင်ႇၶဝ် ဢမ်ႇလႆႈလပ်း ဢမ်ႇလႆႈၼွၼ်း ဢၢႆႈမိၼ်ၶဝ်ၼႆႉ မၼ်းတိုၵ်ႉဢမ်ႇလႆႈလပ်း ဢမ်ႇလႆႈၼွၼ်းၼႃႇ ဢၢႆႈမိၼ် ဢၢႆႈႁိၼ်ၶဝ်ၼႆႉ။ ဢၢႆႈမိၼ်ၶဝ်ၼႆႉ ဢၢႆႈ ပိူၼ်ႈႁွင်ႉဢၢႆႈမိၼ်ၼႆႉၼႃႇၶႃႈ၊ ႁွင်ႉဢၢႆႈမိၼ်ၼႆႉၼႃႇ ၵမ်ႇပူးၶျႃးၶႃႈၼေႃႈ၊ ၵမ်ႇပူးၶျႃး ၵမ်ႇပူးၶျႃး။ ဢၢႆႈမိၼ်ၼႆႉ မၼ်းတိုၵ်ႉဢမ်ႇလႆႈလပ်း ဢမ်ႇလႆႈၼွၼ်းၶႃႈ။ ပိူၼ်ႈပွႆႇသဵင်မႃႁွၼ်ၼႆႉ သဵင်ဢၼ်တီႈၵူၼ်း ဢၼ်တီႈသဵင်ၽီ သဵင်သင်ၸိူဝ်းၼၼ်ႉၼႃႇ ဢလူဝ်း လိူဝ်ႁႅင်းၼႃႇ ဝႃႈၶဝ်ဝႃႈၼႆ။ ၵမ်ႇပူးၶျႃးၼႆႉ ဢွၵ်ႇမႃး ပေႃးလႆႈတႆႈတဵၼ်းတႆႈဢၢင်းၼႆႉ လိူဝ်ႁႅင်းၼႃႇၶႃႈ လိူဝ်ႁႅင်းၼႃႇၶႃႈ ဝႃႈ။ ၵမ်ႇပူးၶျႃးၼႆႉ ဢွၵ်ႇမႃးတွင်းပၢၼ်ႇဝႃႈ ယႃႇပေႁဵတ်းဢႃႈၶႃႈ ယႃႇပေႁဵတ်းဢႃႈၶႃႈ ဝႃႈ။ ၵမ်ႇပူးၶျႃးၼႆႉ ၵူဝ်ၼႃႇ ပႃႇလဵဝ်ၼႆႉ ၵမ်ႇပူးၶျႃးၼႆႉ ဢလူဝ်း တႄႇဝႃႈ ၵမ်ႇပူးၶျႃး ၵူၼ်းၵမ်ႇပူးၶျႃးၼႆႉ သမ်ႉမႃးၵဝ်းထႆးဢွၼ်တၢင်းၶႃႈ၊ ၵူၼ်းၵမ်ႇပူးၶျႃးၼႆႉ မႃးၵဝ်းထႆးဢွၼ်တၢင်းၶႃႈၼေႃႈ။ လဝ်ႈသူႇၵၼ်ၾင်းၵေႃႈ မိူဝ်ႈၼႆႉၵေႃႈ ၶႃႈၵေႃႈမီးလွင်ႈၵမ်ႇပူးၶျႃးၵပ်းထႆး မႃးလဝ်ႈၼႄၶႃႈၼေႃႈ။ တႄႉၵေႃႈ တႆးသေႁဝ်း ယႃႇပေလိုမ်း ၵူတ်းၾေႃႇလူဝ်ႇ ၵူတ်းသျႄး ၵူတ်းလၢႆႉ ၵၼ်ၵၼ်ၼႆႉၶႃႈၼေႃႈ။ လဝ်ႈသူႇၵၼ်ၾင်းၵေႃႈ မီးၵၼ်ၼႆၶႃႈ။ မႂ်ႇသုင်ၶႃႈ။ ဢႃးလူင်း မင်ႇၵလႃႇပႃး။ ယိၼ်းလီလၢႆလၢႆၶႃႈၼေႃႈ။ ယိၼ်းၸူမ်းလၢႆလၢႆၶႃႈ။